怪不得 怪不得 ၵဝ်ဝႃႈယဝ်ႉ 怪不得 ၵဝ်ဝႃႈယဝ်ႉ ၼႆၶႃႈၼေႃႈ။ 你会开车吗？ 你会开车吗？ ၸဝ်ႈမႂ်းမေႃႁေႃႈၵႃးႁိုဝ်။ 你 မႂ်း 会 မေႃၶႃႈၼေႃႈ 开车 ႁေႃႈၵႃး 会开车 ၼႆၵေႃႈ ပွင်ႇဝႃႈ မေႃႁေႃႈၵႃးၶႃႈၼေႃႈ။ 你会开车吗？ ၸဝ်ႈမႂ်းမေႃႁေႃႈၵႃးႁိုဝ် ၼႆၶႃႈၼေႃႈ။ 我不会开车， 我不会开车， ၵဝ်ဢမ်ႇမေႃႁေႃႈၵႃး။ 我 ၵဝ် 不会 ဢမ်ႇမေႃ 会 ပွင်ႇဢမ်ႇမေႃ 不会 ၼႆၵေႃႈ ဢမ်ႇမေႃၶႃႈၼေႃႈ 开车 ၼႆၵေႃႈ ႁေႃႈၵႃး။ 我不会开车， ၵဝ်ဢမ်ႇမေႃႁေႃႈၵႃး ၼႆၶႃႈၼေႃႈ။ 我是清迈人， 我是清迈人， ၵဝ်ပဵၼ်ၵူၼ်းၵဵင်းမႆႇ ၼႆၶႃႈၼေႃႈ။ 我 ၵဝ် 是 ပဵၼ် 我是 ၵဝ်ပဵၼ် 清迈人 ပွင်ႇဝႃႈ ၵူၼ်းၵဵင်းမႆႇၶႃႈၼေႃႈ။ 清迈 ၼႆၵေႃႈ ၵဵင်းမႆႇ 人 ၼႆၵေႃႈ ၵူၼ်း 清迈人 ၼႆၵေႃႈ ၵူၼ်းၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ တီႈၶႄႇၼႆႉၼႆႉ တီႈမၼ်းၼႆႉ မၼ်းယၢပ်ႇသင်ၶႃႈၼေႃႈ။ မၼ်းတေယၢပ်ႇ မိူဝ်ႈႁဝ်းဢမ်ႇပႆႇမေႃလူၺ်ႈၽိၼ်းယိၼ်းမၼ်း ဢမ်ႇၼၼ်ၵေႃႈ မိူဝ်ႈႁဝ်းဢမ်ႇပႆႇတွင်းတူဝ်ၽိၼ်းယိၼ်း တူဝ်တီႈၶႄႇမၼ်း ၸိူင်ႉၼႆၶႃႈၼေႃႈ။ ပေႃးႁဝ်းတွင်းမၼ်း ပေႃးႁဝ်းတွင်းယဝ်ႉၼႆ မၼ်းလႆႈၵႂႃႇလႆႈမႃးမၼ်းၼႆႉ မၼ်းယၢပ်ႇ မိူၼ်ၸိူင်ႉၼင်ႇႁဝ်းသွၼ်လိၵ်ႈဢင်းၵိတ်ႉ ဝႃႈၽႃႇသႃႇတၢင်ႇမဵဝ်းၶႃႈၼေႃႈ။ မၼ်းငၢႆႈတီႈၶႃႈၼေႃႈ။ ဢေႃႈၶႃႈ။ ဢူဝ်ႇၶေႇ မႃးတူၺ်းထႅင်ႈၵၼ်ၼေႃႈ။ 他很帅， 他很帅， မၼ်းၸၢႆးႁၢင်ႈလီၼႃႇ။ 他 မၼ်းၸၢႆး 很帅 ႁၢင်ႈလီၼႃႇၶႃႈၼေႃႈ။ 帅 ၼႆႉ ပွင်ႇဝႃႈ ႁၢင်ႈလီၼႃႇ လဝ်းၼႃႇ ၸိူင်ႉၼၼ်ၶႃႈၼေႃႈ။ ပေႃးၶႂ်ႈၸႂ်ႉ ၵူၼ်းၸၢႆးၼႆႉ ႁဝ်းတေလႆႈၸႂ်ႉဝႃႈ 帅 ၼႆၶႃႈၼေႃႈ။ သင်ဝႃႈ ႁဝ်းၸႂ်ႉတႃႇၵူၼ်းၸၢႆးၼၼ်ႉၶႃႈၼေႃႈ။ 他很帅 မၼ်းၸၢႆးႁၢင်ႈလီၼႃႇ မၼ်းၸၢႆးလဝ်းၼႃႇ ၸိူင်ႉၼၼ်ၶႃႈၼေႃႈ။ 你有兄弟姐妹吗？ 你有兄弟姐妹吗？ ၸွင်ႇမႂ်းမီးၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်းႁိုဝ် ၼႆၶႃႈၼေႃႈ။ ဢေႃႈ တီႈၼႆႈ ယွၼ်းၶႂၢင်ႉဢိတ်းၼိုင်ႈၶႃႈၼေႃႈ။ ၵႃႈၼႆႉၼႆႉ မၼ်း တူဝ်လိၵ်ႈမၼ်း ဢဝ်တူၵ်းၵႂႃႇၽၢႆႇပုၼ်ႉၶႃႈၼေႃႈ။ ဢဝ်တူၵ်းၵႂႃႇၽၢႆႇပုၼ်ႉ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈ မၼ်းတူၵ်းၵႂႃႇၼမ် ၵွပ်ႈပိူဝ်ႈၸိူင်ႉၶူးတေသပ်းလႅင်းၶႃႈၼေႃႈ။ 你 မႂ်း 有 你有 မႂ်းမီးၶႃႈၼေႃႈ။ 有 ၼႆႉမီး 兄弟姐妹 ၼႆႉပွင်ႇဝႃႈ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၶႃႈၼေႃႈ။ ပီႈၼွင်ႉၼၼ်ႉၶႃႈၼေႃႈ။ 你有兄弟姐妹吗？ 兄弟 弟 ၼႆႉပွင်ႇဝႃႈ ၼွင်ႉၸၢႆးၶႃႈၼေႃႈ။ 姐 ၼႆႉပွင်ႇဝႃႈ ပီႈၼၢင်း 妹 ၼႆႉသမ်ႉပွင်ႇဝႃႈ ၼွင်ႉယိင်းၶႃႈၼေႃႈ။ 兄弟姐妹 ၼႆႉၵေႃႈ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၸိူင်ႉၼၼ်ၶႃႈၼေႃႈ။ 你有兄弟姐妹吗？ ၼႆႉၵေႃႈ ၸွင်ႇမႂ်းမီးၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်းႁိုဝ် ၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ 你可以跟我们去， 你可以跟我们去， မႂ်းၵႂႃႇၸွမ်းႁဝ်းလႆႈဢိူဝ်ႈ ၼႆၶႃႈၼေႃႈ။ 你 မႂ်း 可以 လႆႈ 跟我们去 ၵႂႃႇၸွမ်းႁဝ်းၶႃႈၼေႃႈ။ 跟我们去 ၼႆႉ ၵႂႃႇၸွမ်းႁဝ်း 跟 ၼႆႉပွင်ႇဝႃႈၸွမ်းၶႃႈၼေႃႈ။ 我们 ၼႆႉၵေႃႈႁဝ်း 去 ၵႂႃႇ 跟我们去 ၼႆႉၵေႃႈ ၵႂႃႇၸွမ်းႁဝ်း ၼႆၶႃႈၼေႃႈ။ 你可以跟我们去 မႂ်းၵႂႃႇၸွမ်းႁဝ်းလႆႈဢိူဝ်ႈ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼၼ်ၶႃႈၼေႃႈ။ 这里是什么地方？ 这里是什么地方？ တီႈၼႆႈၼႆႉ ပဵၼ်ဢွင်ႈတီႈလႂ် ၼႆၶႃႈၼေႃႈ။ 这里是 တီႈၼႆႈပဵၼ်ၶႃႈၼေႃႈ။ 这里 တီႈၼႆႈ 是 ပဵၼ် 什么 ၼႆႉပွင်ႇဝႃႈ ဢီႈသင်ၶႃႈၼေႃႈ။ 地方 ၼႆႉၵေႃႈ ပွင်ႇဝႃႈ ဢွင်ႈတီႈၶႃႈၼေႃႈ။ 这里是什么地方 ၼႆႉၵေႃႈ တီႈၼႆႈၼႆႉ ပဵၼ်ဢွင်ႈတီႈလႂ် ၼႆၶႃႈၼေႃႈ။ ပေႃးဝႃႈ တီႈၼၼ်ႈပဵၼ်ဢွင်ႈတီႈလႂ် တီႈၼၼ်ႈၼႆႉ ႁဝ်းလႆႈဝႃႈၸိူင်ႉၼႆၶႃႈၼေႃႈ။ 那里 ၼႆၸိူင်ႉၼႆၶႃႈၼေႃႈ။ 那里是什么地方 ၼႆႉၵေႃႈ တီႈၼၼ်ႈၼၼ်ႉ ပဵၼ်ဢွင်ႈတီႈလႂ် ၼႆၶႃႈၼေႃႈ။ ထွႆၵႂၢမ်းမၼ်းၸိူင်ႉၼႆ မၼ်းယူႇတီႈ ႁဝ်းလႆႈထွႆၵႂၢမ်းမၼ်းၵႃႈႁိုဝ် ၼႆၶႃႈၼေႃႈ။ ႁဝ်းၶႂ်ႈသႂ်ႇၸိူင်ႉႁိုဝ်ၵေႃႈ မၼ်းလႆႈၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ မၼ်းပဵၼ်ၵေႃႈ ပဵၼ်မႃးမိူၼ်ၸိူင်ႉၼင်ႇၵႂၢမ်းတႆးဝႆႉၶႃႈၼေႃႈ။ 下课了， 下课了 လူင်းႁဵၼ်းယဝ်ႉ ၼႆၶႃႈၼေႃႈ။ 下课 လူင်းႁဵၼ်းၶႃႈၼေႃႈ။ 下 ၼႆႉ လူင်း 课 ၼႆႉ ၵၢၼ်ႁဵၼ်းၶႃႈၼေႃႈ။ 下课 လူင်းႁဵၼ်းၶႃႈၼေႃႈ။ ပေႃးလွင်ႈႁဵၼ်းၼၼ်ႉၶႃႈၼေႃႈ။ 好了吗？ 好了吗？ လီယဝ်ႉႁႃႉ။ 好了吗？ လီယဝ်ႉႁႃႉ။ 好 ၼႆႉ ပွင်ႇဝႃႈလီၶႃႈၼေႃႈ။ 了吗 ၼႆႉၵေႃႈ ယဝ်ႉႁႃႉ။ 好了吗 ၼႆႉၵေႃႈ လီယဝ်ႉႁႃႉ ၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ဢမ်ႇယၢပ်ႇသင်ၶႃႈၼေႃႈ။ ၶတ်းၸႂ်ၵၼ်ၵွၼ်ႇလႆႈၶႃႈ။ မႂ်ႇသုင်ၶႃႈ။